မႂ်ႇသုင် ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 8 2020 ၶႃႈ၊ ပီတႆးၶႃႈ 2114 ၼီႈ။ ဝၼ်းမိူဝ်ႈၼႆႉ ဝၼ်းၽတ်းၼႆႉၶႃႈၼေႃႈ။ ၶၢဝ်းယၢမ်း 11 မူင်း 21 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေမီးသွင်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈၼႆႉၼေႃႈ လၵ်ႉဢဝ်ၶူဝ်းၶွင် ၵူၼ်းထဝ်ႈၵွၼ်ႇလွၼ်ၵျွင်းၼႆႉၼေႃႈ ပူႇသိၼ်ၼၢႆးသိၼ်ၼႆႉၼေႃႈ တီႈဝဵင်းမူႇၸေႊၼႆႉၼေႃႈ ဝၢၼ်ႈၼွင်ၽၢႆၼႆႉၼေႃႈ ဝဵင်းမူႇၸေႊ ဝႃႈၸိူင်ႉၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ ၼႆႉၵေႃႈ ပီႈၼွင်ႉတႆးၶႃႈ တီႈမိူဝ်းႁိူၼ်းသေ သမ်ႉၶႂ်ႈပွၵ်ႈၶဝ်ႈမႃးၶိုၼ်း ၼႂ်းမိူင်းၸိုင်ႈထႆးၼႆႉၼေႃႈ လႆႈထုၵ်ႇၸဝ်ႈၼႃႈတီႈပိူၼ်ႈတီႉၺွပ်း 43 ၵေႃႉ ဝႃႈၼႆၶႃႈ။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇယူႇၵူႈၵေႃႉၶႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 8 ၼႆႉၼေႃႈ 2020 ပူၼ်ႉမႃးၼၼ်ႉၼႆႉၼေႃႈ သိုၵ်းမၢၼ်ႈၶဝ်ႈမႃးတီႈၼႂ်းဝၢၼ်ႈၼွင်ၽၢႆၼႆႉၼေႃႈ ယဝ်ႉၵေႃႈ မႃးၶျႃႉၶူဝ်းၶျႃႉလဵင်း ယူႇတီႈသလွပ်ႇၼႆႉၼေႃႈ တီႈၼႂ်းဝၢင်းၵျွင်းၼႆႉၼေႃႈ သမ်ႉမႅၼ်ႈဝၼ်း လိူၼ် 8 လပ်း ဝႃႈၸိူင်ႉၼႆၼႆႉၼေႃႈ လိူၼ် 8 လပ်းၵေႃႈ တေမီး ပူႇသိၼ်ၼၢႆးသိၼ်ၼႆႉၼေႃႈ ၵူၼ်းထဝ်ႈ ထဝ်ႈယိင်းထဝ်ႈၸၢႆးၼႆႉၼေႃႈ ၵေႃႈၵႂႃႇၼွၼ်းတီႈၵျွင်း ၵမ်သိၼ်ၵၼ်ၼႆႉၼေႃႈ။ မိူင်းသၼ်လွႆၸိုင်ႈတႆးၶႃႈ မႃးတေပဵၼ် 8 ၶမ်ႈၵေႃႈလီ လိူၼ်လပ်းလိူၼ်မူၼ်း ၸႃႉၵႂႃႇၸိူဝ်းၼႆႉႁႃႉ တေမီးပူႇသိၼ်ၼၢႆးသိၼ်ၼႆႉၼေႃႈ ထဝ်ႈယိင်းထဝ်ႈၸၢႆး တေၵႂႃႇၵမ်သိၼ် တီႈၼႂ်းၵျွင်းၼႆႉၼေႃႈ ၵေႃႈဝႃႈပဵၼ်ၽိင်ႈငႄႈၽိင်ႈထုင်းၼႆႉၼေႃႈ မီးမႃးတႄႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ ႁဵတ်းမႃး ပီယၢဝ်းၶၢဝ်းႁိုင်ၼႆႉၼေႃႈ။ သင်ဝႃႈၼႂ်းၶၢဝ်းတၢင်း ၶဝ်ဝႃႈ 3 လိူၼ်ၼႆႉၼႆႉၼေႃႈ တေမီးပူႇသိၼ်ၼၢႆးသိၼ် ထဝ်ႈယိင်းထဝ်ႈၸၢႆး တေၵႂႃႇၼွၼ်းတီႈၵျွင်း ၵမ်သိၼ်ၽႃႇဝၼႃႇၼႆႉၼေႃႈ ၵေႃႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၶႂ်ႈဝႃႈတင်းမူတ်းၼႆၵေႃႈဝႃႈလႆႈၶႃႈ။ ၼပ်ႉထိုဝ် ၼပ်ႉယမ်ၼႆႉၼေႃႈ သႃႇသၼႃႇပုတ်ႉၼႆႉၼေႃႈ မိူၼ်ၸိူင်ႉႁဝ်းဝႃႈပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵမ်ႈၼမ်ၼႆႉၼႆႉၼေႃႈ ၵေႃႈၼပ်ႉထိုဝ်သႃႇသၼႃႇပုတ်ႉၵၼ်ၼႆႉၼေႃႈ ယဝ်ႉၵေႃႈ ၼွၼ်းၵၢၼ်ႇၼွၼ်းၵျွင်းၼႆႉၼေႃႈ ၶိုၼ်ႈၵျွင်းလွင်းမွၵ်ႇ ႁဵတ်းၸိူင်ႉၼႆမႃးယူႇ တႃႇသေႇၼႆႉၼေႃႈ ပၢၼ်သိုပ်ႇပၢၼ်ၼႆႉၼေႃႈ တႄႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈ ပုၼ်ႉယဝ်ႉၼႆႉၼေႃႈ။ ဢေႃႈၶႃႈ ၵေႃႈထိုင်မႃးမိူဝ်ႈလိူၼ် 8 လပ်းၼႆႉၼေႃႈ ဝၼ်းထီႉ 18 ပူၼ်ႉမႃးၼႆႉၼႆႉၼေႃႈ သိုၵ်းမၢၼ်ႈ ႁႅင်းသိုၵ်းမီးယူႇမွၵ်ႈ 70-80 ၼႆႉၼေႃႈ ပဵၼ်တပ်ႉမႃႉ 77 ၼႆႉၼေႃႈ ယဝ်ႉၵေႃႈ ၶဝ်ႈမႃးၶျႃႉတီႈဝၢင်းၵျွင်း ယဝ်ႉၵေႃႈ လၵ်ႉဢဝ်ၶူဝ်းၶွင်ၼႆႉၼေႃႈ ဢၼ်ပဵၼ်ယႃႈသီၽၼ်း ဢမ်ႇဝႃႈတေပဵၼ် သပူႇၵွၼ်ႇ ဢမ်ႇဝႃႈတေပဵၼ် ၶူဝ်းၶွင်ၼႆႉၼေႃႈ ပူႇသိၼ်ၼၢႆးသိၼ်ၶဝ်ၼႆႉၼေႃႈ ဢမ်ႇဝႃႈတေပဵၼ် သိူဝ်ႈၶူဝ်းဢၼ်ပဵၼ်မွၼ်ႁူဝ် ၽႃႈဝႆ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈတပ်ႉမႃႉ 77 ၼႆႉၼေႃႈ ၶဝ်ႈမႃး ၶျႃႉမႃးၼွၼ်းတီႈၸရွပ်ႈသေၼႆႉၼေႃႈ ယဝ်ႉၵေႃႈ မိူဝ်ႈၽွင်းယၢမ်း ပူႇသိၼ်ၼၢႆးသိၼ်ၶဝ်ၼႆႉၼေႃႈ တိုၵ်ႉ ၵမ်သိၼ်ၽႃႇဝၼႃႇယူႇၼၼ်ႉၼႆႉၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ တေပဵၼ်ၶၢဝ်းယၢမ်းၵၢင်ၶမ်ႈႁႃႉ ပီႈၼွင်ႉတႆးႁဝ်းၶႃႈ။ ၵွပ်ႈဝႃႈ တီႈဢၼ်တေယူႇဝႆႉၸရွပ်ႈၼႆႉၵေႃႈ တေပဵၼ်ထဝ်ႈယိင်းၼႆႉၼေႃႈ။ ထဝ်ႈယိင်းၵေႃႈပဵၼ် ယူႇတီႈၸရွပ်ႈၶႃႈ။ ထႃႈဝႃႈပဵၼ်ထဝ်ႈၸၢႆးၼႆႉၼေႃႈ ပဵၼ်ပူႇသိၼ်ၼႆႉၵေႃႈ တေယူႇတီႈၼိူဝ်ၵျွင်းၼႆႉၼေႃႈ။ ဢေႃႈၶႃႈ ပဵၼ်ဝႆႉၸိူင်ႉၼၼ်ႁႃႉ။ ထႃႈပဵၼ်ထဝ်ႈယိင်း ပဵၼ်ၼၢႆးသိၼ်ၼႆႉၵေႃႈ တေယူႇတီႈၸရွပ်ႈၶႃႈ။ ပိူၼ်ႈဢမ်ႇယူႇၸွမ်းၵၼ်ၼႆႉၼေႃႈ။ ယူႇဝႆႉၵေႃႉတီႈတီႈၶႃႈ။ ၵူၺ်း ၶၢဝ်းယၢမ်း ၼင်ႈၵျၢင်ႉၵမ်သိၼ်ၼႆႉၼေႃႈ ယဝ်ႉၵေႃႈ ထွမ်ႇတြႃး ဢၼ်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈၶိုၼ်ႈမိူဝ်းတီႈၼိူဝ်ၵျွင်း ၸွမ်းၵၼ်ၶႃႈ။ ၵွပ်ႈၼၼ် ပွင်ႇဝႃႈပဵၼ်ၶၢဝ်းယၢမ်းၼႆႉၼႆႉၼေႃႈ တီႈဢၼ်သိုၵ်းမၢၼ်ႈၶဝ် လၵ်ႉဢဝ်ၶူဝ်းၶွင်ပူႇသိၼ်ၼၢႆးသိၼ်ၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈတေလႆႈႁၼ်ဝႃႈၼႆႉၼေႃႈ သိုၵ်းမၢၼ်ႈၶဝ် မိူၵ်ႈလိူင်ႇၸိူင်းတႄႉတႄႉၶႃႈ။ လၵ်ႉၵႂႃႇၵူႈၸိူဝ်ႉၵူႈလွင်ႈၵူႈမဵဝ်းၼႆႉၼေႃႈ။ ဢၼ်ၼႆႉ ပိူၼ်ႈမႃးၵျၢင်ႉၵမ်သိၼ်ၽႃႇဝၼႃႇၼႆႉၼေႃႈ သိုၵ်းမၢၼ်ႈၵေႃႈ တိုၵ်ႉမႃးလၵ်ႉဢဝ်ၶူဝ်းၶွင်ပူႇသိၼ်ၼၢႆးသိၼ်ၶဝ်ယူႇၼႆႉၼေႃႈ။ မိူၵ်ႈလိူင်ႇလိူဝ်သိုၵ်းမၢၼ်ႈၼႆႉ ဢမ်ႇမီးထႅင်ႈယဝ်ႉၼႆႉၼေႃႈ။ မိူၵ်ႈလိူင်ႇလိူင်ႇၸိူင်း ပဵၼ်ဝႆႉၸိူင်ႉၼႆမႃးယူႇတႃႇသေႇၼႆႉၼေႃႈ။ ပီယၢဝ်းၶၢဝ်းၵေႃႈ ႁိုင်တႄႉတႄႉၶႃႈ။ သိုၵ်းမၢၼ်ႈၶဝ် ၶဝ်ႈမႃးပူၼ်ႉပႅၼ်ၼႆႉၼေႃႈ ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ဢဝ်တင်း 72 ပီ 73 ပီယဝ်ႉၶႃႈ ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ ၵေႃႈတေလႆႈႁူႉလႆႈႁၼ်ၵၼ်လီၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ။ တီႈဢၼ်ယူႇဝႆႉၼႂ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ ဝႃႈဝၢၼ်ႈလႂ်မိူင်းလႂ် သင်ဝႃႈသိုၵ်းမၢၼ်ႈၵႂႃႇႁွတ်ႈၵႂႃႇၽႅဝ်ယဝ်ႉၵေႃႈ ၵႂႃႇထိုင်ၼႆႉၼေႃႈ တေလႆႈႁၼ် သိုၵ်းမၢၼ်ႈၶဝ် ၶဝ်ႈမႃးၼႂ်းမူႇဝၢၼ်ႈၼႆႉၼေႃႈ ၸွမ်းဝၢၼ်ႈ ၸႃႉၵႂႃႇၸိူဝ်းၼႆႉၶႃႈ။ ၵမ်းၵေႃႈဢဝ်မူ ၵမ်းၵေႃႈဢဝ်ၵႆႇ ဢဝ်ၽၵ်းဢဝ်ယိူဝ်ႈၼႆႉၼေႃႈ ဢဝ်ၵူႈၸိူဝ်ႉၵူႈလွင်ႈ တီႈၶဝ်ၶႂ်ႈလႆႈၼၼ်ႉၼႆႉၼေႃႈ။ မၢင်ပွၵ်ႈ ၶဝ်ႈမႃးၵၼ်ႉၸၼ်လူလၢႆ ၼၢင်းယိင်းၸိူဝ်းၼႆႉၵေႃႈ မီးမိူၼ်ၵၼ်ၶႃႈ။ သင်ဝႃႈ ၶဝ်ၶႂ်ႈႁဵတ်းၼႆႉၼေႃႈ ၵွပ်ႈဝႃႈ ဢမ်ႇမီးၽႂ်ႁတ်းဝႃႈၶဝ် ဢမ်ႇမီးၽႂ်ႁတ်းလၢတ်ႈၶဝ်ၶႃႈ။ ပေႃးလၢတ်ႈၼႆၵေႃႈ မၼ်းတေပေႃႉတေႁႅမ် မၼ်းတေယိုဝ်းပႅတ်ႈၵေႃႈ ၸၢင်ႈပဵၼ်လႆႈၶႃႈ။ ၵွပ်ႈဝႃႈ သိုၵ်းမၢၼ်ႈၼႆႉ မိူၵ်ႈလိူင်ႇလိူင်ႇၸိူင်းလိူဝ်သေပိူၼ်ႈၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆႉၼေႃႈ။ ၵွပ်ႈၼၼ် သင်ဝႃႈ သိုၵ်းမၢၼ်ႈႁွတ်ႈၵႂႃႇ ထိုင်တီႈဝၢၼ်ႈလႂ် ဝဵင်းလႂ်ၼႆၵေႃႈ ၵူၼ်းမိူင်းႁဝ်းၶႃႈ ပဵၼ်ဢၼ်လႆႈမႆႈဢူၵ်းမႆႈၸႂ်ဝႆႉၶႃႈ။ ၵွပ်ႈၼၼ် သင်ဝႃႈ သိုၵ်းမၢၼ်ႈဢမ်ႇႁွတ်ႈဢမ်ႇၽႅဝ် တီႈၼၼ်ႈၵေႃႈ တေၵတ်းယဵၼ်ဝႆႉယူႇၼႆႉၼေႃႈ။ သင်ဝႃႈ သိုၵ်းမၢၼ်ႈၵႂႃႇႁွတ်ႈၵႂႃႇၽႅဝ် ဝၢၼ်ႈလႂ်မိူင်းလႂ်ၼႆၵေႃႈ လႆႈတၢင်းမႆႈၸႂ်တႄႉၶႃႈ ၵူၼ်းဝၢၼ်ႈၵူၼ်းမိူင်းၼေႃႈ။ မိူၼ်ၼင်ႇ တပ်ႉမ 77 ၼႆႉၼႆႉၼေႃႈ ႁွတ်ႈမႃးၽႅဝ်တီႈ ဝၢၼ်ႈၼွင်ၽၢႆ ဝဵင်းမူႇၸေႊၼႆႉၶႃႈၼေႃႈ မႃးလၵ်ႉဢဝ်ၶူဝ်း ပူႇသိၼ်ၼၢႆးသိၼ်ၶဝ်ၵႂႃႇၼႆႉၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈမႃးၵျၢင်ႉၵမ် ၽႃႇဝၼႃႇၼႆႉၼေႃႈ။ ဢၼ်ၼႆႉၵေႃႈ ႁူႉယူႇၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼႆႉၼေႃႈ၊ ဢမ်ႇႁူႉၵေႃႈ ဢမ်ႇၸၢင်ႈႁဵတ်းႁိုဝ်ၶႃႈ။ ၵွပ်ႈဝႃႈ ႁဝ်းၶႃႈဢမ်ႇပေႉၶဝ်ၼႆႉၼေႃႈ၊ ၵွပ်ႈသိုၵ်းၼၼ်ႉမီးဢႃႇၼႃႇ။ ၵွပ်ႈၼၼ်လႄႈ ႁူႉယူႇသေတႃႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်မၼ်းၶႃႈ။ ၵွပ်ႈၼၼ်ၵေႃႈ ဝူၼ်ႉဝႃႈ လူမၼ်းသေၼႆႉၼေႃႈ၊ လူမၼ်းပၼ်မၼ်းၵႂႃႇသေၼႆႉၼေႃႈ၊ ၵွပ်ႈဝႃႈ မၼ်းၶႂ်ႈလႆႈၵေႃႈ ပၼ်မၼ်းၵႂႃႇသေၼႆႉၼေႃႈ၊ မၼ်းၵႂႃႇၵိၼ်ၵေႃႈ ဢမ်ႇတေႃႇၸူဝ်ႈၼႆႉၼေႃႈ။ ၵူၼ်းဢၼ်ပူႇသိၼ်ၼၢႆးသိၼ်ၶဝ် တီႈသုမ်းၶူဝ်းၶွင်ၵႂႃႇၼၼ်ႉၵေႃႈ ဢမ်ႇၽၢၼ်ၵႂႃႇၼႆႉၼေႃႈ။ သိုၵ်းမၢၼ်ႈ မၼ်းဢဝ်ၵႂႃႇၼႆၵေႃႈ မၼ်းၵေႃႈဢမ်ႇပဵၼ်သထေးၵူၼ်းမီးလူင်ၵႂႃႇလႆႈၼႆႉၼေႃႈ။ သမ်ႉၶႅၼ်းတေၽၢၼ်သေၵဝ်ႇၼႆႉၼေႃႈ၊ ၵူၼ်းလၵ်ႉၵူၼ်းၸူၼ် ၸႃႉၵႂႃႇၸိူဝ်းၼႆႉၶႃႈ ဢမ်ႇပဵၼ်လွင်ႈလီၼႆႉၼေႃႈ။ ႁဝ်းၶႃႈ ယႃႇပေၶႂ်ႈလႆႈၶူဝ်းၶွင်ပိူၼ်ႈ တီႈဢၼ်မၼ်းဢမ်ႇၸႂ်ႈၶူဝ်းၶွင်ႁဝ်းၼႆႉၼေႃႈ။ ၵၢၼ်လၵ်ႉၵၢၼ်ၸူၼ် ၸႃႉၵႂႃႇၸိူဝ်းၼႆႉ ဢမ်ႇၸႂ်ႈလွင်ႈလီၼႆႉၼေႃႈ။ ၼႂ်းၶႂၢမ်းသင်ႇသွၼ် ၶႂၢမ်းၽြႃးပဵၼ်ၸဝ်ႈႁဝ်းၶႃႈၵေႃႈ သင်ႇသွၼ်ဝႆႉယူႇၼႆႉၼေႃႈ။ ၵၢၼ်လၵ်ႉၶူဝ်းၶွင်ပိူၼ်ႈ ၸႃႉၵႂႃႇၸိူဝ်းၼႆႉၵေႃႈ ၽိတ်းသိၼ်ၽိတ်းထမ်းမိူၼ်ၵၼ်ႁႃႉ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ ႁဝ်းၶႃႈ ဢမ်ႇႁဵတ်းတေလီတီႈသုတ်းၼႆႉၼေႃႈ၊ ၵၢၼ်လၵ်ႉၵၢၼ်ဢဝ်ၶူဝ်းၶွင်ပိူၼ်ႈၼႆႉၼေႃႈ တီႈပိူၼ်ႈဢမ်ႇလႆႈပၼ်ႁဝ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလၢဝ်း ပဵၼ်လွင်ႈတၢင်းၼႆႉၼေႃႈ သိုၵ်းမၢၼ်ႈတပ်ႉမ 77 ၼႆႉၼေႃႈ ၶဝ်ႈမႃးတီႈဝၢၼ်ႈၼွင်ၽၢႆ ၸႄႈဝဵင်းမူႇၸေႊၼႆႉၼေႃႈ။ ယဝ်ႉၵေႃႈ လၵ်ႉဢဝ်ၶူဝ်းၶွင် ပူႇသိၼ်ၼၢႆးသိၼ်ၶဝ်ၵႂႃႇၼႆႉၼေႃႈ။ မိူဝ်ႈလိူၼ် 8 လပ်းပူၼ်ႉမႃးၼႆႉၼႆႉၼေႃႈ ဝၼ်းထီႉ 18 ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတၢင်း မိူၵ်ႈလိူင်ႈၸိူင်းၶွင်သိုၵ်းမၢၼ်ႈ တပ်ႉမ 77 ၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလွင်ႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆႉၼေႃႈ၊ ဝႃႈတေပဵၼ် ပီႈၼွင်ႉတႆးႁဝ်းၶႃႈၵေႃႈလီ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈယူႇၼႂ်းမိူင်းႁူမ်ႈတုမ်သေလႄႈ ၶႂ်ႈပွၵ်ႈၶဝ်ႈမႃးၶိုၼ်းၼႂ်းမိူင်းၸိုင်ႈထႆး ပူၼ်ႉမႃးၼႆႉ ဢမ်ႇငၢႆႈၼႆႉၼေႃႈ၊ လႆႈထူပ်းတၢင်းယၢပ်ႇၽိုတ်ႇဝႆႉတႄႉတႄႉၶႃႈ။ ၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ မိူင်းၸိုင်ႈထႆး ပိူၼ်ႈတိုၵ်ႉၸႂ်ႉတိုဝ်းဝႆႉမၢႆမီႈၼႆႉၼေႃႈ ဢမ်ႇပၼ်ၵူၼ်းၼွၵ်ႈမိူင်း ၶဝ်ႈမႃးၼႂ်းမိူင်းၸိုင်ႈထႆးၼႆႉၼေႃႈ။ ၵွပ်ႈၼၼ်လႄႈ သင်ဝႃႈပီႈၼွင်ႉတႆးႁဝ်းၶႃႈ တေၶဝ်ႈမႃးယၢမ်းလဵဝ်ၼႆႉၼေႃႈ ၵေႃႈတေလႆႈလၵ်ႉၶဝ်ႈမႃးၵူၺ်းၼႆႉၼေႃႈ။ လၵ်ႉၶဝ်ႈမႃးယဝ်ႉ သင်ဝႃႈ ၸဝ်ႈၼႃႈတီႈပိူၼ်ႈထူပ်းႁၼ်ၼႆၵေႃႈ ပိူၼ်ႈတေတီႉၺွပ်း ယဝ်ႉၵေႃႈ တေသူင်ႇပွၵ်ႈမိူဝ်းၶိုၼ်း တၢင်းမိူင်းႁူမ်ႈတုမ်ၵူၺ်းၼႆႉၼေႃႈ။ သင်ဝႃႈပီႈၼွင်ႉတႆးႁဝ်းၶႃႈ ၶဝ်ႈမႃးယဝ်ႉ ဢမ်ႇၺႃးၸဝ်ႈၼႃႈတီႈၼႆၵေႃႈ ဢၼ်ပဵၼ်ဢၼ်ဝႃႈ ပီႈၼွင်ႉတႆးႁဝ်းၶႃႈ လွတ်ႈၽေးၶဵၼ် လီငၢမ်းၼႆႉၼေႃႈ။ သင်ဝႃႈၶဝ်ႈမႃး ႁူပ်ႉၺႃးၸဝ်ႈၼႃႈတီႈ ဢၼ်ၼၼ်ႉၵေႃႈ တေလႆႈထုၵ်ႇတီႉၺွပ်းၼႆႉၼေႃႈ။ ယဝ်ႉၵေႃႈ ပိူၼ်ႈတေသူင်ႇပွၵ်ႈမိူဝ်းၶိုၼ်းတၢင်းႁိူၼ်းၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၵၢမ်ႇႁၢႆႉယဝ်ႉၼႆႉၼေႃႈ။ မိူၼ်ၼင်ႇ ႁဝ်းၶႃႈတေလႆႈႁၼ်ၶၢဝ်ႇ ၼႂ်းသူဝ်ႇသျႄႇဢွၼ်ႇလၢႆးၵေႃႈလီၼႆႉၼေႃႈ ပိူၼ်ႈ ၶၢဝ်ႇတႆးလွတ်ႈလႅဝ်းၸိူဝ်းၼႆႉၼႆႉၼေႃႈ တႅမ်ႈတၢင်ႇဝႆႉၼႆႉၼေႃႈ။ မိူၼ်ၼင်ႇပီႈၼွင်ႉတႆးႁဝ်းၶႃႈ ၵူၼ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ 43 ၵေႃႉ တင်းယိင်းတင်းၸၢႆးၼႆႉၼေႃႈ လၵ်ႉၶဝ်ႈမႃးၼႂ်းမိူင်းၸိုင်ႈထႆးၼႆႉၼေႃႈ ၶဝ်ႈမႃးတၢင်းမျႃႉဝတီႇၼႆႉၼေႃႈ ယဝ်ႉၵေႃႈမႃးတၢင်း ၶဝ်ႈမႃးတၢင်းမႄႈသွတ်ႇၼႆႉၼေႃႈ ယဝ်ႉၵေႃႈ ဝူၼ်ႉဝႃႈ တီႈပိူၼ်ႈမႃးၺွပ်းလႆႈတႄႉၵေႃႈ ပဵၼ်တီႈဝဵင်းၵဵင်းမႂ်ႇ ၸိုင်ႈထႆးၼႆႉၼေႃႈ တီႈဢမ်းၽိူဝ်းဢုမ်ႈၵွႆၼႆႉၼေႃႈ။ ယဝ်ႉၵေႃႈ ပီႈၼွင်ႉတႆးႁဝ်းၶႃႈ တီႈဢၼ်မႃးယူႇဝႆႉတီႈဢုမ်ႈၵွႆၼႆႉ တေသိုပ်ႇၶၢဝ်းတၢင်း ၶဝ်ႈၵႂႃႇထႅင်ႈတီႈမိူင်းလူင် မိူင်းၵွၵ်ႇ ၸိုင်ႈထႆးၼႆႉၼေႃႈ ႁိုဝ်ဝႃႈ ၵုင်းထဵပ်ႈၼႆႉၼေႃႈ။ ဢၼ်ၼႆႉၵေႃႈ လႆႈထုၵ်ႇၺႃး ၸဝ်ႈၼႃႈတီႈၶဝ် တီႉၺွပ်းသေၵွၼ်ႇၼႆႉၼေႃႈ ဢမ်ႇတၼ်းလႆႈၵႂႃႇထိုင်တီႈႁွတ်ႈ ၵႂႃႇထိုင်တီႈယိူင်းမၢႆလႆႈၼႆႉၼေႃႈ တီႈမိူင်းၵွၵ်ႇ ႁိုဝ်ဝႃႈ ၵုင်းထဵပ်ႈၼႆႉၼေႃႈ။ ဢၼ်ၼႆႉၵေႃႈ မွင်ႇၸႂ်ၸွမ်းတႄႉၶႃႈ ပီႈၼွင်ႉ ႁႅင်းၵၢၼ်ယၢၼ်မိူင်းၼႆႉၼေႃႈ မိူင်းႁူမ်ႈတုမ် မိူင်းမၢၼ်ႈၼႆႉၼေႃႈ ဢမ်ႇဝႃႈတေပဵၼ်ပီႈၼွင်ႉ ၸၢဝ်းၶိူဝ်းလႂ်ၵေႃႈယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်ႉဝႃႈ မိူဝ်ႈလဵဝ် မိူင်းၸိုင်ႈထႆး ပိူၼ်ႈတိုၵ်ႉၸႂ်ႉတိုဝ်းမၢႆမီႈ ဢမ်ႇပၼ်ၵူၼ်းၼွၵ်ႈမိူင်းၶဝ်ႈမႃး ၼႂ်းမိူင်းၸိုင်ႈထႆးၼႆႉၼေႃႈ။ သင်ဝႃႈ ပီႈၼွင်ႉတႆးႁဝ်းၶႃႈ ၶႂ်ႈၶဝ်ႈမႃးယၢမ်းလဵဝ်ၼႆႉၵေႃႈ တေလႆႈလၵ်ႉၶဝ်ႈမႃးၵူၺ်းၼႆႉၼေႃႈ။ လၵ်ႉၶဝ်ႈမႃးယဝ်ႉ သင်ဝႃႈ ၵၢမ်ႇလီၼႆႉၵေႃႈ တေလွတ်ႈၽေးၶဵၼ်ၼႆႉၼေႃႈ။ သင်ဝႃႈ ၵၢမ်ႇဢမ်ႇလီၼႆႉ မိူၼ်ပီႈၼွင်ႉတႆးႁဝ်းၶႃႈ 43 ၵေႃႉၼႆႉၼႆႉၼေႃႈ တင်းယိင်းတင်းၸၢႆး ဢၼ်ၼႆႉၵေႃႈ တေလႆႈဝႃႈ ၵၢမ်ႇႁၢႆႉယဝ်ႉၼႆႉၼေႃႈ။ ၵွပ်ႈဝႃႈ ၸဝ်ႈၼႃႈတီႈၶဝ် ပိူၼ်ႈတေတီႉၺွပ်းယဝ်ႉၵေႃႈ တေသူင်ႇပွၵ်ႈမိူဝ်းၶိုၼ်း တၢင်းႁိူၼ်းၵမ်းလဵဝ်ၼႆႉၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉတႆးႁဝ်းၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ တေၶဝ်ႈမႃး ၼႂ်းမိူင်းၸိုင်ႈထႆး ဢမ်ႇငၢႆႈၶႃႈ လႆႈထူပ်းတၢင်းယၢပ်ႇၽိုတ်ႇ တႄႉတႄႉဝႃႈဝႃႈၵေႃႈဝႃႈလႆႈၶႃႈ။ ၵွပ်ႈဝႃႈ မိူဝ်ႈၵွၼ်ႇပူၼ်ႉမႃး လွင်ႈၸိူဝ်းၼႆႉ ဢမ်ႇယၢမ်ႈမီး ယဝ်ႉၵေႃႈ ဢမ်ႇယၢမ်ႈပဵၼ်ၼႆႉၼေႃႈ။ ယၢမ်းလဵဝ် ႁဝ်းၶႃႈတေလႆႈႁၼ်ဝႃႈ ပီႈၼွင်ႉတႆးႁဝ်းၶႃႈ ၵမ်ႈၼမ်ၵေႃႈ မိူဝ်းၶမ်ဝႆႉယူႇ တၢင်းႁိူၼ်းတၢင်းယေး ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ မီးဝႆႉတင်းၼမ်ၼႆႉၼေႃႈ တီႈဢၼ်ပႆႇလႆႈပွၵ်ႈၶဝ်ႈမႃးၶိုၼ်း ၼႂ်းမိူင်းၸိုင်ႈထႆးၼႆႉၼေႃႈ။ ၵွပ်ႈဝႃႈ မိူဝ်ႈၵွၼ်ႇပူၼ်ႉမႃးၼၼ်ႉ ၶူဝ်ႇဝိတ်ႉ 2019 ၽႄႈလၢမ်း တီႈၼႂ်းမိူင်းၸိုင်ႈထႆးၼႆႉၼေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ ဢွၼ်ၵၼ်တူင်ႉတူဝ်တူင်ႉတိုၼ်ႇ ၵူဝ်ႁႄသေလႄႈ ဢွၼ်ၵၼ်ပၢႆႈမိူဝ်းဝၢၼ်ႈၵိူတ်ႇမိူင်းၼွၼ်းၼႆႉၼေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ထိုင်မႃးယၢမ်းလဵဝ် မိူင်းၸိုင်ႈထႆးၵေႃႈ ၵူၼ်းဢၼ်တိတ်းၸပ်းၶူဝ်ႇဝိတ်ႉ 2019 ဢမ်ႇပေႃးၶႂ်ႈမီးယဝ်ႉၼႆႉၼေႃႈ။ ၵေႃႈပီႈၼွင်ႉတႆးႁဝ်းၶႃႈၼႆႉၵေႃႈ တေၶႂ်ႈၶဝ်ႈပွၵ်ႈမႃးၶိုၼ်း ၼႂ်းမိူင်းၸိုင်ႈထႆးၼႆႉၼေႃႈ ၵူၺ်းမၼ်းဢမ်ႇငၢႆႈၼႆႉၼေႃႈ။ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃးယဝ်ႉၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ လႆႈထူပ်းတၢင်းယၢပ်ႇၽိုတ်ႇတင်းၼမ် ယဝ်ႉၵေႃႈတင်းလၢႆၶႃႈ။ ၵွၼ်ႇတေၶဝ်ႈမႃး ႁွတ်ႈမႃးၽႅဝ်တီႈမိူင်းၸိုင်ႈထႆးၼႆႉ ဢမ်ႇငၢႆႈ ဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ၸွင်ႇပီႈၼွင်ႉတႆးၶႃႈ လၵ်ႉၶဝ်ႈမႃးယဝ်ႉၵၢမ်ႇလီၼႆၵေႃႈ ယိၼ်းတူမ်းၸွမ်းၶႃႈ။ ၵွပ်ႈၼၼ် ပီႈၼွင်ႉတႆးၶႃႈ ဝူၼ်ႉလီလီၼႆႉၼေႃႈ တႃႇတေၶဝ်ႈမႃးၼႂ်းမိူင်းၸိုင်ႈထႆးၼႆႉၶႃႈၼေႃႈ။ ဝူၼ်ႉလီလီ ယဝ်ႉၵေႃႈ တူၺ်းသဵၼ်ႈတၢင်းသၢႆတၢင်းလီလီၼႆႉ ဝႃႈႁဝ်းၶႃႈတေၶဝ်ႈမႃးတၢင်းလႂ် တေလွတ်ႈၽေးလိူဝ်သေပိူၼ်ႈၼႆႉၼေႃႈ။ သင်ဝႃႈပီႈၼွင်ႉတႆးၶႃႈ တေၶဝ်ႈမႃးၵၼ်ၼႆႉၼေႃႈ။ သင်ဝႃႈ ပီႈၼွင်ႉတႆးၶႃႈ တႃႇၸိူဝ်းဢၼ်မီးငိုၼ်းမီးၶမ်းၼႆႉၼေႃႈ မီးယူႇၵူႈၸိူဝ်ႉၵူႈလွင်ႈၼႆႉၵေႃႈ ဢမ်ႇပႆႇလူဝ်ႇၶဝ်ႈမႃးၵေႃႈလႆႈၼႆႉၼေႃႈ။ ယူႇဝႆႉတီႈမိူင်းသၼ်လွႆၸိုင်ႈတႆးၶႃႈ ဝႆႉၵွၼ်ႇၼႆႉၼေႃႈ။ သင်ဝႃႈ မိူင်းၸိုင်ႈထႆး ပိုတ်ႇၽုၺ်ႇဝၢၼ်ႈမိူင်းပိူၼ်ႈၶိုၼ်းယဝ်ႉၼႆႉၼေႃႈ မၼ်းၶဝ်ႈငၢႆႈဢွၵ်ႇငၢႆႈ မိူၼ်မိူဝ်ႈၵွၼ်ႇပူၼ်ႉမႃးၼၼ်ႉ ၸွင်ႇၵႆႉမႃးၵေႃႈ တေလီယူႇၶႃႈ။ သင်ဝႃႈပီႈၼွင်ႉတႆးၶႃႈ ဢမ်ႇလႆႈမႆႈဢူၵ်းမႆႈၸႂ် လွင်ႈငိုၼ်းလွင်ႈၶမ်းသင်ၼႆႉၼေႃႈ လွင်ႈၵိၼ်လွင်ႈယူႇ မီးယူႇၵူႈၸိူဝ်ႉၵူႈလွင်ႈၵူႈမဵဝ်းၼႆႉၼေႃႈ။ သင်ဝႃႈမီး ၸိူဝ်းၼႆႉၼႆၵေႃႈ တေလႆႈထူပ်းတၢင်းယၢပ်ႇၽိုတ်ႇဝႆႉမိူၼ်ၵၼ်ၶႃႈ။ ယူႇမိူင်းသၼ်လွႆၸိုင်ႈတႆးၶႃႈ သင်ဝႃႈဢမ်ႇမီးငိုၼ်းမီးၶမ်း ဢမ်ႇမီးသူၼ်မီးၼႃး ၸိူဝ်းၼႆႉၶႃႈ ဢၼ်ၼႆႉပီႈၼွင်ႉတႆးၶႃႈ တေလႆႈထူပ်းတၢင်းယၢပ်ႇၽိုတ်ႇၼႆႉၼေႃႈ။ သေလႄႈ ၶုၵ်းၸႂ်လႆႈ ၶႂ်ႈၶဝ်ႈမႃးၶိုၼ်းၼႂ်းမိူင်းၸိုင်ႈထႆး တွၼ်ႈတႃႇတေမႃးႁဵတ်းၵၢၼ်ႁႃလဵင်ႉတွင်ႉ ၵႂႃႇဝၼ်းလႂ်ဝၼ်းၼၼ်ႉၼႆႉၼေႃႈ။ သင်ဝႃႈပီႈၼွင်ႉတႆးၶႃႈ တီႈဢၼ်မီးယူႇၵူႈၸိူဝ်ႉၵူႈလွင်ႈ ၵူႈၸိူဝ်ႉၵူႈမဵဝ်းၼႆႉၼေႃႈ မီးသူၼ်မီးၼႃး မီးလူတ်ႉမီးၵႃး ၸိူဝ်းၼႆႉတႄႉၵေႃႈ ဝူၼ်ႉဝႃႈတေဢမ်ႇမီးတွင်ႉတၢင်းယၢပ်ႇၽိုတ်ႇသင်ၼႆႉၼေႃႈ။ ယူႇတီႈလႂ်ၵေႃႈလႆႈၶႃႈ။ သင်ဝႃႈၶႃႈမီးငိုၼ်းမီးၶမ်းၼႆႉၼေႃႈ ဝႃႈယူႇမိူင်းသၼ်လွႆၸိုင်ႈတႆးၶႃႈၵေႃႈလီ ယူႇမိူင်းၸိုင်ႈထႆးၵေႃႈယႃႇၼႆႉၼေႃႈ သင်ဝႃႈၶႃႈမီးငိုၼ်းမီးၶမ်းၵေႃႈ တေဢမ်ႇလႆႈမႆႈၸႂ်သင်ၶႃႈ။ ဢေႃႈၶႃႈ တွၼ်ႈတႃႇၶမ်ႈၶိုၼ်း တွၼ်ႈတႃႇဝၼ်းမိူဝ်ႈၼႆႉၼႆႉၼေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်း ယဝ်ႉၵေႃႈ တိတ်းတၢမ်း ယဝ်ႉၵေႃႈ ၵူတ်းပၼ်တီႈႁိင်ႇၶၢင်ႈၵမ်းၼိုင်ႈ မႂ်ႇသုင်။